ၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 26 လိူၼ်ထူၼ်ႈ 6 2025 ၼႆႉၼေႃႈ။ မိူဝ်ႈလႂ်ၵေႃႈ ဝၢၼ်ႈတႆးၵၼ်ၼႆႉ ၺႃးမၢၵ်ႇ ပိူၼ်ႈဢဝ်မၢၵ်ႇမႃးပွႆႇသႂ်ႇဝၢၼ်ႈတႆးဝႃႈ မၢၼ်ႈဢဝ်ၶိူင်ႈမိၼ်မႃးပွႆႇသႂ်ႇမၢၼ်ႈ ဝၢၼ်ႈတႆး ပေႃးၸုတ်ႇၾႆးၽဝ်ဢႃႈၼႆႉ တင်း PNO ႁေၼေႃႈ လိုပ်ႈၵူၼ်းဝၢၼ်ႈဢွၵ်ႇဢေႃႈ မိူဝ်းလၵ်ႉၶူဝ်းၶွင်မိူင်းတႆးႁဝ်း မိူဝ်းလၵ်ႉၵူၼ်းဝၢၼ်ႈၵူၼ်းမိူင်း ၶူဝ်းၶွင်ၵူၼ်းမိူင်းတႆး ပေႃးဢမ်ႇၵိုၼ်းသႅင် ပိူၼ်ႈလႆႈတုၵ်ႉၶမႃးယဵပ်ႇထႅင်ႈ ၵူၼ်းၶိူဝ်းတႆးႁဝ်း သိုၵ်းတႆးၵေႃႈႁူႉၵေႃႈႁၼ် တင်းပွတ်းႁွင်ႇၵေႃႈမိူၼ်ၵၼ်။ ႁဝ်းၸူးဢဝ်ပိူၼ်ႈၶဝ်ႈမႃးယူႇၼႂ်းမိူင်းတႆးႁဝ်းသေလႄႈ ပၼ်ပိူၼ်ႈႁဵတ်းၵႃႈဝၢင်းၵႃႈပဵၼ် ၶႂ်ႈပိူၼ်ႈႁဵတ်းသင်ၵေႃႈႁဵတ်း ႁဝ်းဢမ်ႇတွပ်ႇဢမ်ႇထဵင် ဢမ်ႇမီးသူပ်းမီးသဵင်ပေႃးပဵၼ်သင်မႃးၵေႃႈ ႁႂ်ႈၵူၼ်းမိူင်းၵၼ်လၢတ်ႈဢဝ်ၵဵဝ်ႇ ႁႂ်ႈၵူၼ်းမိူင်းႁူမ်ႈၵၼ်ၼႆလႄႈ သၢၼ်ၶတ်း ၵူၼ်းမိူင်းၼႆႉ ဝၼ်းမိူဝ်ႈၼႆႉၼႆႉ ၼႃႇလႆႈၶိုၼ်းတင်းလွင်ႈ လုၵ်ႈလၢၼ်ဢၼ်ပဵၼ်ဢၢႆႈၸႂ်ဢၢႆႈလူင်ၵေႃႈ သူၵေႃႈႁဵတ်းသိုၵ်းပဵၼ်မူတ်းဢႃႈ ဝႃႈတင်းႁွင်ႇတင်းၸၢၼ်း။ ၵူၺ်းၵႃႈ ပေႃးပဵၼ်သင်မႃးၵေႃႈႁႂ်ႈၵူၼ်းမိူင်းလၢတ်ႈဢဝ်ၵေႃႉလဵဝ်၊ ၵိုတ်းၵူၼ်းထဝ်ႈ ၵိုတ်းလွၼ်ႉၵူၺ်း။ လွၼ်ႉပေႃးႁႂ်ႈယႂ်ႇမႃးသူ ဢဝ်ၵႂႃႇယဝ်ႉ။ မိူင်းလဵၵ်ႉမိူင်းၵိူတ်ႇဢွၵ်ႇမႃးမႂ်ႇၼႆႉ ၵေႃႈလဵင်ႉၼူမ်းလဵင်ႉၶဝ်ႈၼႆႉ ပဵၼ်ပေႃႈပဵၼ်မႄႈ၊ ပေႃးယႂ်ႇၶိုၼ်ႈမႃးသူ ဢဝ်ၵႂႃႇ။ ဢၼ်ၼႆႉၵေႃႈ ၶႃႈဢမ်ႇထဵင် လွင်ႈၸိူဝ်းၼႆႉ၊ သူဢဝ်ၵႂႃႇၵေႃႈ ဢဝ်ၵႂႃႇလႄႈ။ ၵူၺ်းၵႃႈဝႃႈ ၶၢဝ်းယၢမ်းၵူၼ်းမိူင်း တုၵ်ႉၶလိူတ်ႇမႆႈ သူၸဝ်ႈၵေႃႈ လူဝ်ႇလႆႈတူၺ်းႁၼ် လူဝ်ႇလႆႈႁၼ်ထိုင်။ ႁဵတ်းသင်သမ်ႉ ပၼ်ပိူၼ်ႈမႃးၸုတ်ႇၾႆးၽဝ်ဢႃႈၼႆ တင်းပဢူဝ်းၵေႃႈမိူၼ်ၵၼ် PNO ၼႆႉၼႃႇ ပဵၼ်ၼိူဝ်ႉလိူတ်ႈၸဝ်ႈၵဝ်ႇတႄႉတႄႉၼႆႉ။ ဢၼ်လွင်ႈလုၵ်ႉၽိုၼ်ႉ သူဢမ်ႇမႅၼ်ႈၼၼ်ႉၵေႃႈ သူဢမ်ႇမႅၼ်ႈၵၼ်၊ ၵူၺ်းၵႃႈ သူယႃႇပေမႃးလူင်းတီႈၵူၼ်းမိူင်း။ သူပဵၼ်မိူၵ်ႈၵႂႃႇ ၵူၼ်းဝၢၼ်ႈၵူၼ်းမိူင်း ပဵၼ်ၸိူဝ်ႉၶိူဝ်း ၽဝ်ႇၽၼ်းတူဝ်ၵဝ်ႇ သူၵေႃႈယူႇပဵၼ်သိုၵ်းပၢၵ်ႇပီၵေႃႉဝႃႈ ၵမ်းလိုၼ်းမႃးၵေႃႈတၢႆၵူၺ်း။ ဢၼ်ဝူတ်ႈတႃႇမၼ်း သူႁဵတ်းၼၼ်ႉ မၼ်းတေၵႂႃႇႁႃသူၶိုၼ်းၵူၺ်း။ သိုၵ်းတႆးၵေႃႈမိူၼ်ၵၼ်ၼႃႇ မၼ်းမိူၼ်ၼႃႇ ၸွမ်းလိူဝ်ပလွင်ၼႆႉ ဢဝ် ဝႃႈၼႆၼႆႉ ပလွင်ၼႆႉ ယူႇၸွမ်းႁဝ်းမႃး ပီယၢဝ်းၶၢဝ်းႁိုင်ၵေႃႈၸႂ်ႈ ၵူၺ်းၵႃႈဝႃႈ ပေႃးၶဝ်ႁဵတ်းသင် ၶဝ်ၵေႃႈလူဝ်ႇလႆႈဝႆႉၼႃႈသိုၵ်းတႆးၽွင်ႈ ၸႂ်ႈႁႃႉ။ ပေႃးပဵၼ်ဢူၺ်းလီၵၼ် ယူႇၸွမ်းမႃး တႄႇမိူဝ်ႈလႂ် ၶၢဝ်းႁိုင်ၼႆႉ ၼႂ်းမိူင်းတႆးၼႆႉ ဢမ်ႇၸႂ်ႈဝႃႈ မႃးဢုပ်ႇပိူင်ႇဝႃႈၼႆ ဝႃႈၼႆလႄႈ မႃးတင်ႈၵိၵ်ႉတင်ႈလႃႇၼႆႉ ပၼ်သိုၵ်းတႆးၵႂႃႇမႃးၼႆႉၵူၼ်းၼၼ်ႉၵူၼ်းမိူင်း ပေႃးဢမ်ႇပၼ်ၵႂႃႇၵေႃႈယဝ်ႉ ယွပ်ႈၸွတ်ႇၸႅတ်ႈထၢမ်ထၢမ် ပေႃးပဵၼ်ၶွင်မၢၼ်ႈၼႆ ၶဝ်ထုပ်ႉထုပ်ႉပေႃႉပေႃႉၼႃႇ။ ပေႃးမၼ်းယင်းဝႃႈပဵၼ်ၶူဝ်းၶွင်မၢၼ်ႈ တေမႃးၶၢႆၼႂ်းဝဵင်း ၼႂ်းဝဵင်း ပေႃးၶဝ်ႁၼ်ပဵၼ်ႁၢင်ႈၵႃႇမၢၼ်ႈၼႆ ပေႃးဢမ်ႇၸႂ်ႈၵႃႇၶႄႇၸိူင်ႉၼႆၼႃႇ။ မိၵ်ႈၶႄႇ မိၵ်ႈ ပေႃးပဵၼ်ႁၢင်ႈလိၵ်ႈမၢၼ်ႈၼႆၼႆႉ ၶဝ်ယိုတ်းဢဝ်ပႅတ်ႈ ပေႃးဢမ်ႇထုပ်ႉပႅတ်ႈၵေႃႈ တၢင်ႇလႄႈ ပေႃးၵၢၼ်ၼႃႈတီႈၶဝ်ၼႃႇ။ ဝၼ်းမိူဝ်ႈၼႆႉ ၸွမ်းၵိၵ်ႉၸွမ်းလၢၼ်ၼႆႉ ဢမ်ႇၸႂ်ႈဝႃႈၶဝ်ၼၼ်ႉၼႃႇ ဢမ်ႇၸႂ်ႈဝႃႈၶဝ်မီး ၶဝ်တိုၵ်ႉႁဵတ်းယူႇၼႃႇ တေႃႈလဵဝ်ၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈၸိူဝ်းၼႆႉၼႆႉတၢင်းၽိတ်းမီးတီႈၵူၼ်းမိူင်းသေဢိတ်း။ မၼ်းပဵၼ်ၼႃႈတီႈပုၼ်ႈၽွၼ်း တီႈလူဝ်ႇလႆႈဢဝ်ပုၼ်ႈၽွၼ်းလႆႈပဵၼ်သိုၵ်းတႆးဢႃႈ။ ၼိုင်ႈ ၶွၼ်ႇသူၵဵပ်း၊ သွင် လုၵ်ႈဢွၼ်ႇၸိူဝ်းၼႆႉသူၵဵပ်း၊ ပဵၼ်ၸဝ်ႈသၢင်ႇမုၼ်ၸၢင်း မၢင်ၵေႃႉယူႇမိူင်းထႆးၵေႃႈ ၵႃႈလႆႈမိူဝ်း။ ပေႃးဢမ်ႇႁဵၼ်းဢဝ်ပေႃႈမႄႈၵႂႃႇလူး တင်းသွင်ၸုမ်းမႃးၼႆႉတႄႉ ဢမ်ႇၸႂ်ႈဝႃႈ ဝႃႈၸုမ်းလႂ် ဢမ်ႇၸႂ်ႈဝႃႈသႄႉၸုမ်းလႂ် ဢမ်ႇၸႂ်ႈဝႃႈမႃးသႄႉ ဢၼ်ၼႆႉမႃးမွၵ်ႇၼႄသူဝႃႈ ႁႂ်ႈသူႁူႉဝႃႈ ၼႃႈတီႈသူမီးသင်၊ ၼႃႈတီႈဢၼ်သူလူဝ်ႇႁဵတ်းၼၼ်ႉမီးသင် ဝၼ်းမိူဝ်ႈၼႆႉ။ သူဢမ်ႇတိုၵ်းဢဝ်မိူင်းတႆးၵေႃႈ သူလႆႈၵႅတ်ႇၶႄၵူၼ်းၼၼ်ႉၵူၼ်းမိူင်း။ ၵူၼ်းၼၼ်ႉၵူၼ်းမိူင်းၼႆႉ လႆႈတေႃႇသူႈဢဝ်ႁင်းၵူၺ်းဢႃႈ ဝၼ်းမိူဝ်ႈၼႆႉ။ ပေႃးၶဝ်မႃးတင်ႈၵိၵ်ႉတင်ႈလၢတ်ႈ ၸွမ်းတၢမ်တၢမ် ပေႃးဢမ်ႇၵႂႃႇလႆႈၵေႃႈ ၵႂႃႇဢမ်ႇလႆႈတႄႉ။ ပေႃးၶဝ်လႆႈဢဝ်ၵေႃႈဢဝ် လူႉလူတ်ႉၵႃႈၵႃႈ ၶႂ်ႈယိုတ်းၵေႃႈယိုတ်း တီႈႁိူၼ်းတီႈယေး ၶႂ်ႈယိုတ်းၵေႃႈယိုတ်း ပေႃးၵႂႃႇတၢင်ႇၵူၼ်းလူင်ဝႃႈ တၢင်းၼိူဝ်ဢမ်ႇသင်ႇမႃး ၵူဝ်လႆႈၽိတ်းလွင်ႈ ငူမ်းငီႉဢုပ်ႇဢူဝ်းၵၼ်မႃးဝႆႉ ဝႃႈမၼ်းတိုၵ်ႉယိုဝ်းၵၼ်ႁဵတ်းၼႆၼႃႇ။ တင်းၺႃးၼႃႇ တင်းၵႃလိၵုၼ်ႁဵင်ပႃႇလဝ်ႈ ယိုဝ်းယႃႉမူတ်းၼႃႇဝုၼ်ႉ။ သမ်ႉထႅင်ႈတင်းပွတ်းႁွင်ႇၼႆႉၵေႃႈ ပေႉၸႃႉ ဢၼ်မႃးယိုတ်းဢဝ်ႁႆႈဢဝ်သူၼ်ၼႆႉၼႃႇ ႁဵတ်းမႃးပဵၼ်သိုၵ်းၵွၼ်ႇၼႃႇ ၵူၼ်းမႃးယိုတ်းဢဝ်ႁႆႈဢဝ်သူၼ် ၵူၼ်းမိူင်းၼႆႉ ဝႃႈမၼ်းယူႇႁိူၼ်းၼႆႉၼႃႇ မႃးယိုတ်းဢဝ်ႁိူၼ်းၵၼ်ၼႆႉ ႁမ်ႉငၢႆႈၼႆႉ ပေႉၸႂ်ၶေႃးၼႆႉ။ မႃးမီးမိူင်းထႆးၼႆႉ ပဵၼ်ၽုင်ၽုင်ၼႆႉ ဢၼ်ယိုတ်းဢဝ်ႁိူၼ်းဢဝ်ယေးၶဝ်ဝႆႉလႄႈ ၶဝ်ဢမ်ႇၸၢင်ႈမိူဝ်းၶိုၼ်းၼႆႉၼႃႇ။ ပဵၼ်ၸိူင်ႉၼႆ ၵူၺ်းပေႃးပဵၼ်ပၢင်တိုၵ်းမႃး လႆႈပၢႆႈလႆႈသင်မႃးၼႆႉၵေႃႈမၼ်းယူႇဢမ်ႇလႆႈဢႃႈ ၵူၼ်းမိူင်းပၢႆႈၵႂႃႇဝၢၼ်ႈဝၢၼ်ႈ သမ်ႉဝႃႈၵူၼ်းမိူင်းပၢႆႈဝၢၼ်ႈပၢႆႈဝဵင်း ၵႂႃႇတၢင်ႇတီႈတၢင်ႇတၢင်းၼႆႉ မႃးယိုတ်းဢဝ်ၼႆႉ သိုၵ်းႁဝ်းၵၼ်ၼႆႉ တႄႉၼႆႉ ႁဝ်းၸၵ်းၵႅတ်ႇၶႄႁႄႉၵင်ႈဝၢၼ်ႈၵူၼ်းၼၼ်ႉၵူၼ်းမိူင်းႁဝ်းဝႆႉ ႁဝ်းသမ်ႉပႆႇမႃးဢဝ်ႁဵတ်းၼၼ်ၼႆႉ မၼ်းလီႁဵတ်း တၢင်းပွတ်းႁွင်ႇၼႆႉၵွၼ်ႇၼႃႇ။ ၶႅင်ႇၶိင်းၶႅင်ႇဝႃႉ ၶႅင်ႇဝီႉၶဝ်ၼႆႉ ၶဝ်ယိုတ်းဢဝ်ၶိုၼ်းၵူၼ်းၼၼ်ႉၼမ်ၼႃႇၼႆႉ။ လွင်ႈၸိူဝ်းၼႆႉသူ ၼႃႈတီႈသူ သူဢမ်ႇႁဵတ်းဢႃႈ ၵူၺ်းၵႃႈ ပေႃးပဵၼ်သင်ဝႃႈ သမ်ႉမႃးၼႄးသႂ်ႇၵူၼ်းမိူင်း ဢၼ်သူလူဝ်ႇႁဵတ်း သူသမ်ႉဢမ်ႇႁဵတ်း၊ ဢၼ်သူလူဝ်ႇ တေႃႇသူႈၵႂႃႇတၢင်းၼႃႈၼႃႇ ႁႂ်ႈၵူၼ်းမိူင်းပေႃးလႆႈလွတ်ႈၽေးလွတ်ႈလၢၼ်ၼႆ သူသမ်ႉဢမ်ႇႁဵတ်း။ ၵူၺ်းၵႃႈ ပေႃးၵူၼ်းမိူင်းယူႇ သူမႃးယိုတ်းႁႆႈယိုတ်းသူၼ် ယိုတ်းၼႃး ယိုတ်းလူတ်ႉ ယိုတ်းၵႃး ယိုတ်းတီႈႁိူၼ်းတီႈယေးၼႆႉ ဢၼ်ၼၼ်ႉ သိုၵ်းတႆးႁဝ်း ၵူၼ်းမိူင်းႁဝ်း တေလႆႈၸႂ်ယႂ်ႇသင်၊ ပေႃးဢမ်ႇၸႂ်ယႂ်ႇသိုၵ်းတႆး ဢမ်ႇၸႂ်ႈႁႃႉ။ ၵူၺ်းၵႃႈ ဢၼ်သူဢဝ်ၵႂႃႇၵေႃႈ ပဵၼ်လုၵ်ႈမႄႈတႆးၵေႃႈၵွၼ်ႇ။ ၵမ်းလိုၼ်းမႃး သူၵေႃႈၶိုၼ်းၸႂ်ႉမႃးႁဵတ်းတင်းမႄႈတႆးၼႆႉ ဢမ်ႇလီႁဵတ်း ဢမ်ႇလီပၼ်ပဵၼ်။ တူၺ်းတႃႇလူၼႆႉ ၶီႇၵႃးၶိုၼ်ႈၶိုၼ်ႈလူင်းလူင်းၼႆႉ ၵူၼ်းမိူင်းၼႆႉ ပေႃးဢမ်ႇပၼ်ၵႂႃႇပၼ်မႃး ယွပ်ႈၵႃးၼႆႉ ပေႃးၵွတ်ႇသိုၵ်းၼႆႉ ၶဝ်ဢမ်ႇၸႂ်ႈယွပ်ႈလူး၊ ၶဝ်ဢမ်ႇၸႂ်ႈႁတ်းယွပ်ႈၵၼ်ၼႃႇမႃးၼႃႇ။ ၶဝ်ပၼ်ၵႂႃႇပၼ်မႃး ၵူၺ်းၵႃႈ ပေႃးၵူၼ်းမိူင်းၼႆႉ ဢမ်ႇလႆႈ ၶီႇၵႃးပေႃးၵႃး မီးၵိၼ်မီးယၢင်ႇ ၶဝ်ယွပ်ႈမူတ်းဢႃႈ။ မၼ်းပဵၼ်ၸိူင်ႉၼႆၼႃႇ ၵူၼ်းမိူင်းၼႆႉ မိူၼ်ၸိူင်ႉဝႃႈ ႁဵတ်းသင်ၵေႃႈၽိတ်းဢႃႈ ဝၼ်းမိူဝ်ႈၼႆႉ ၵူၼ်းမိူင်းႁဵတ်းသင်ၵေႃႈၽိတ်း။ ၶဝ်ၶႂ်ႈႁႂ်ႈမၼ်းၽိတ်းၵေႃႈ တေလႆႈၽိတ်းဢႃႈ၊ ၶဝ်ၶႂ်ႈႁႂ်ႈမၼ်းထုၵ်ႇၵေႃႈ လႆႈထုၵ်ႇဢႃႈ။ ပေႃးမီးပီႈၼွင်ႉ ပဵၼ်ၶိူဝ်းသိုၵ်းယႂ်ႇ ပဵၼ်ၶိူဝ်းၶုၼ်ၶိူဝ်းယႂ်ႇ ပဵၼ်ၼၼ်ႉၼႆႉ မီးၽႂ်လၢတ်ႈလႆႈၶႃႈ ဝၼ်းမိူဝ်ႈၼႆႉ။ ဢၼ်ဢဝ်ၵႂႃႇၼႆႉၼႃႇ ဢဝ်ၵႂႃႇမႃး ပေႃးတၢင်ႇၵၼ်တၢင်ႇမႃးၼႆႉ သိုၵ်း မႃးၶူဝ်းၶဵဝ်ၵေႃႈလႆႈၼႆႉ ၶီႇၵႃးၼႆႉ ပေႃးပဵၼ်ၵႃး မီးယၢင်ႇၵိၼ်ၵေႃႈယဝ်ႉ ပေႃးပဵၼ်သိုၵ်းၶီႇတဵမ်ပီႇ ၶဝ်ၵေႃႈဢမ်ႇၸႂ်ႈဝႃႈယၢင်ႇ ၶဝ်ပၼ်ၵႂႃႇ။ ပေႃးၵူၼ်းမိူင်းၼႆႉ ဢမ်ႇလႆႈဢႃႈ တၢင်ႇယဝ်ႉယဝ်ႉၼႆႉ ၶူၼ်ႉမူတ်း ဢဝ်မူတ်းဢႃႈ ဝၼ်းမိူဝ်ႈၼႆႉ ဢဝ်တင်းၶွင်ၼိူဝ်လူတ်ႉၵွၼ်ႇၼႃႇ။ ၶဝ်လၢတ်ႈမႃးၼႆႉၼႃႇ။ ပဵၼ်ၸိူင်ႉၼႆၼႃႇ လွင်ႈၸိူဝ်းၼႆႉ ႁဵတ်းႁႂ်ႈမီးၼႃႈတီႈသူၼႆႉ လူဝ်ႇလႆႈႁဵတ်း လူဝ်ႇလႆႈလၢတ်ႈ လူဝ်ႇလႆႈၶပ်းၶိုင်ၸိူဝ်းၼႆႉ ၼႃႇႁႃႉ။ ဢၼ်ၼႆႉ ပေႃးၵႂႃႇတၢင်ႇၵေႃႈ ယဝ်ႉလၢႆဢႃႈ။ တၢင်းလိူဝ် ဢမ်ႇဝႃႈႁိုဝ်မႃး မၼ်းၸၢင်ႈႁဵတ်း သူဢမ်ႇႁဵတ်းႁႂ်ႈထုၵ်ႇတွင်ႈ၊ မၼ်းတေႁဵတ်းႁႂ်ႈထုၵ်ႇတွင်ႈလႃႇ သူဢမ်ႇဝူၼ်ႉလႆႈလႃႇ။ ဢိင်ၵျိၼ်ႇၵႃးပဵၼ် 2-3 ႁဵင် ပၢၵ်ႇႁဵင် မၼ်းတေႁဵတ်းၵႂႃႇ သိုဝ်ႉလႆႈမၼ်းၼၼ်ႉ ၵႃႈၶွၼ်ႇၼႆႉ မၼ်းၼၢႆၵႃးလူး။ မိူဝ်ႈၶၢႆၵေႃႈ သွမ်ႈပွႆႇမႃးၶၢႆလူး။ ႁူဝ်ပွႆႇမႃးၶၢႆယဝ်ႉ လႄႈ ပေႃးတေမႃးတီႈမိူင်း ႁႂ်ႈမႃးၽဵဝ်ႈႁႂ်ႈၼႆ မၼ်း ဢူဝ်ႈ မၼ်းပၼ်ၸႂ်ႁိုဝ် တေမႃးတီႈမိူင်း မႃးၽဵဝ်ႈၼႆ။ ၸိူင်ႉၼႆ မၼ်းလီႁဵတ်း သိုၵ်းတႆးၸိူဝ်းၼႆႉ ၵေႃႈလႆႈသၢၼ်ၶတ်း သမ်ႉၼႆ လွင်ႈၵိၵ်ႉလွင်ႈလၢၼ်ႇ မႃးတင်ႈၼႃႈမိူင်းတႆး ႁဵတ်းယွင်ႈယေႃးၼႆ သိုၵ်းတႆးႁဝ်းၵေႃႈ ႁဵတ်းမႃး သိုၵ်းတႆး မၼ်းၶႂ်ႈၵႂႃႇမႃး မၼ်းၶႂ်ႈလႆႈၵွၼ်ႇ။ သလႄႈ ၵွင်ႈယိုဝ်း ၶႂ်ႈပၼ်ၵႂႃႇႁႂ်ႈၼႆ မၼ်းၸႂ်ႈ ပေႃးၵူၼ်းမိူင်းတေပဵၼ်ႁိုဝ် ႁဝ်းလႆႈဝူၼ်ႉထိုင်လွင်ႈၼႆႉ ယႃႇႁႂ်ႈမၼ်းမီးၶႃႈ ၼႂ်းမိူင်းတႆးလူင် ပဵၼ်ၼႃႈတီႈသူၸဝ်ႈ ဢဝ်ပုၼ်ႈၽွၼ်းမၼ်းလႃႇ ၸိူဝ်းၼႆႉ ၽၢၵ်ႇထိုင်ၵူၼ်းလူင်ၼႆႉ မႂ်ႇသုင်ၶႃႈ။